ဢူဝ်ႇၶေႇ ၽႂ်ၼၼ်ႉၼႃႇၼေႃႈ တီႈဢၼ်ပႆႇလႆႈသိုဝ်ႉဝႂ်ပၢင်သွၼ် သုတ်းယွတ်ႈၼၵ်ႉၶၢႆ တီႈသႃၶႃပၢင်ပွၼ်း ၼႅတ်ႈသိုဝ်ႉဝႆးဝႆးၶႃႈၼေႃႈ။ တေႃႈလဵဝ် သိုဝ်ႉလႆႈတီႈသႃၶႃပၢင်ပွၼ်း ဢၼ်လဵဝ်ၵူၺ်းၶႃႈ။ ၵၢမ်ႇလီတီႈသုတ်းၼႃႇ တီႈဢၼ်ႁဵတ်းပၼ်ပၢင်သွၼ်ဢၼ်ၼႆႉ တီႈသႃၶႃပၢင်ပွၼ်း တွၼ်ႈတႃႇၸိူဝ်းၵူႈၵေႃႉ တီႈဢၼ်ယူႇၸမ်သႃၶႃပၢင်ပွၼ်း ၸိူဝ်းၼႆႉ ၸိူဝ်းတီႈဢၼ်ၵႆႉၵႆႉယၢမ်ႈၵႂႃႇသႃၶႃပၢင်ပွၼ်း ၸိူဝ်းၼႆႉၼႆႉ ႁဝ်းဢမ်ႇတွင်ႈလႆႈသဵင်ႈၵႃႈၵႃး တင်းၼမ်တင်းလၢႆ ႁႂ်ႈၵေႃႈမႃးၶိုၼ်ႈတီႈသႃၶႃယႂ်ႇၵေႃႈလႆႈ ယူႇၸမ်ၸမ်ႁဝ်း ဢမ်ႇလွင်ႈလႆႈသဵင်ႈၵႃႈၵႃးၼေႃႈ။ ဢၼ်ၼႆႉၵေႃႈ ပေႃးၶႅမ်ႉၼႃႇဝႃႈ မၼ်းၶိုဝ်း လူတ်း ဢၼ်ၼၼ်ႉၵၼ်ၼေႃႈ ၵႃႈၸႂ်ႉၸၢႆႇ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်း တူဝ်ႁဝ်း တီႈၵူႈၵေႃႉၼႆႉၶႃႈၼေႃႈ တူဝ်ႁဝ်းၵူႈၵေႃႉၼႆႉ ပေႃးႁဝ်းဢမ်ႇပဵၼ်ၽူႈဢွၼ်ႁူဝ်ဢွၼ်ၶဝ် ပၢင်သွၼ်ပၢင်သပ်းလႅင်း တၢင်းလၢႆးႁဝ်းၵေႃႈလႆႈ မုၵ်ႉၸုမ်းႁဝ်းၵေႃႈလႆႈ တီႈၶဝ်ႈၼႃႇၼေႃႈ မၼ်းပဵၼ်လႆႈ။ သင်ၸိူဝ်ႉဝႃႈ ၶဝ်ဢမ်ႇၶဝ်ႈ ၶဝ်ၵေႃႈဢမ်ႇပွင်ႇၸႂ် ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵႃႉၵၢၼ်ၶၢႆ ၵၢၼ်ႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီး ပေႃးၶဝ်ဢမ်ႇပွင်ႇၸႂ် ယႃႇပေမုင်ႈမွင်းဝႃႈ တူဝ်ၸဝ်ႈၵဝ်ႇတေမီးလွင်ႈၶိုၼ်ႈယႂ်ႇမႂ်ႇသုင်။ မၢင်ၵေႃႉတေဝူၼ်ႉဝႃႈ ဝၼ်းမိူဝ်ႈၼႆႉ ဢမ်ႇမီးၶဝ်ႈၵိၼ် ဢမ်ႇမီးငိုၼ်းၸၢႆႇ။ ပေႃးဝႃႈဢမ်ႇမီးၶဝ်ႈၵိၼ် ဢမ်ႇမီးငိုၼ်းၸၢႆႇ ယူႇၸိူင်ႉၼင်ႇၼႆ ဝၼ်းမိူဝ်းၼႃႈမႃး ၼိုင်ႈၶဵၼ်းၼႃႇ တေဢမ်ႇမီးတီႈယူႇတီႈၵိၼ်တီႈၼွၼ်းထႅင်ႈၵၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၸင်ႇဝႃႈ ပေႃးဝႃႈႁဝ်းၶႂ်ႈမီးၶဝ်ႈၵိၼ် မီးငိုၼ်းၸၢႆႇ မီးယူႇတီႈၵိၼ်တီႈၼွၼ်းတႄႉတႄႉ ပေႃးၼႆၸိုင်ၼႆ တူဝ်ႁဝ်းၵေႃႈတွင်ႈလႆႈၶတ်းၸႂ်ယုၵ်ႉမုၼ်း ယဝ်ႉၵေႃႈယုၵ်ႉမုၼ်းမုၵ်ႉၸုမ်းႁဝ်းၵႂႃႇပႃး။ ထႅင်ႈလွင်ႈၼိုင်ႈ ၵဵဝ်ႇၵပ်းလူၺ်ႈသုတ်ႇယွတ်ႈၼၵ်ႉၶၢႆၼႆႉၼႆ တွၼ်ႈတႃႇတေသွၼ်လႆႈသုတ်ႇဢၼ်ၼႆႉၼႆႉ တွင်ႈလႆႈယဝ်ႉႁူင်းႁဵၼ်းၼွၵ်ႈမိူင်းမႃးၶႃႈ။ ၶိုဝ်းၶူတ်ႉၶျၢင်းၼႆႉၼႆ တေလႆႈဝႃႈၼႂ်းမိူင်းထႆးၼႆႉၼႆ ပဵၼ်ထွပ်ႉဝၼ်းလႄႈၼႃႇ ပဵၼ်ထွပ်ႉဝၼ်းလႄႈ ထွပ်ႉၼမ်ႇပၢတ်ႈၼိုင်ႈလႄႈ တေလႆႈဝႃႈ ၶိုၵ်ႉတွၼ်းတီႈသုတ်းၼႂ်းမိူင်းထႆးၼႆႉ မီးၶႄႈၶူတ်ႉၶျၢင်းၵူၼ်းၼႆႉၵေႃႉလဵဝ်ၵူၺ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ၸင်ႇဝႃႈ ပေႃးဝႃႈၵူႈၵေႃႉဢမ်ႇသွၼ်လႆႈတၢၼ်ႇၶူတ်ႉၶျၢင်း ပေႃးၼႆၸိုင်ၼႆ ၼႄႉၼမ်းၸုင်ၸၼ် ဢဝ်တၢင်းလၢႆးၵူႈၵေႃႉၶဝ်ႈပၢင်သွၼ်ၶူတ်ႉၶျၢင်းၶႃႈ။ သင်ၸိူဝ်ႉဝႃႈၵူႈၵေႃႉၵတ်ႉၶႅၼ်ႇလိူဝ်သေၶူတ်ႉၶျၢင်းၼႆၶႃႈ ၵေႃႈဢမ်ႇဝႃႈသင်ၶႃႈၼေႃႈ။ သေၸႃႉၼႄႉၼွၼ်းလႃႈ ပေႃးဝႃႈၵတ်ႉၶႅၼ်ႇလိူဝ်သေၶူတ်ႉၶျၢင်း ပေႃးၼႆၸိုင် ၼႄႉၼွၼ်း ဝၼ်းမိူဝ်ႈၼႆႉ တိုၼ်းဝႃႈဢမ်ႇမီး တိုၼ်းဝႃႈဢမ်ႇမီးငိုၼ်းၶႃႈ ဢမ်ႇမီးဢၼ်ၼၼ်ႉၶႃႈ ဢမ်ႇမီးဢၼ်ၼႆႉၶႃႈ မၼ်းတေမီးၶေႃႈၵႂၢမ်းၼႆ။ ယွၼ်ႉပိူဝ်ႈၸိူင်ႉၼၼ် ၼႄႉၼွၼ်း ၵူႈၵေႃႉဢမ်ႇလႆႈၶႅၼ်ႇလိူဝ်သေၶူတ်ႉၶျၢင်းၼႆ ၸင်ႇလႆႈလၢတ်ႈၶေႃႈၵႂၢမ်းမၢၵ်ႇမႃးဝႃႈ ဢမ်ႇမီးငိုၼ်း ယႃႇပေႁႂ်ႈလႆႈပဵၼ်ၶႃႈၼေႃႈ။ ဢၼ်ၼႆႉၼႆႉ ၸိူဝ်းတီႈၸမ်သႃၶႃပၢင်ပွၼ်း ၵူႈၵေႃႉ ယႃႇပေႁႂ်ႈလႆႈၶၢတ်ႇပၢင်သွၼ်ဢၼ်ၼႆႉၶႃႈၼႃႇ။ ပွင်ႇၸႂ်ႁိုဝ် ဢမ်ႇပွင်ႇၸႂ် ဢမ်ႇလွင်ႈယႂ်ႇ မီးၽႂ်ၵေႃႈလႆႈတီႈဢၼ်သွၼ်ပွၵ်ႈဢွၼ်တၢင်းသုတ်းၼႆႉ ပွင်ႇၸႂ်မူတ်း မၼ်းမီးၶႃႈ။ ပေႃးထၢင်ႇဝႃႈ သွၼ်ပွၵ်ႈဢွၼ်တၢင်းသုတ်းၼႆႉ ပွင်ႇၸႂ်မူတ်း ပေႃးၼႆၸိုင်ၼႆ ပိူၼ်ႈႁဵတ်းပၢင်သွၼ်မႃးလၢႆလၢႆပွၵ်ႈလူးၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇႁဵတ်းပၢင်သွၼ်လၢႆပွၵ်ႈၼႆႉ ယွၼ်ႉပိူဝ်ႈဝႃႈ သွၼ်ၼိုင်ႈပွၵ်ႈဢမ်ႇပွင်ႇၸႂ် တွင်ႈသွၼ်သွင်ပွၵ်ႈ သၢမ်ပွၵ်ႈ သီႇပွၵ်ႈ ၸိူင်ႉၼႆ။ ဢၼ်ၼႆႉၼႆႉၵေႃႈၼႆ သိုပ်ႇမွၵ်ႇလၢတ်ႈၵၼ်ၵူႈၵေႃႉၶႃႈၼေႃႈ။ ၸိူဝ်းတီႈယူႇၸမ်သႃၶႃပၢင်ပွၼ်းၶႃႈ ယူႇၵႆၵေႃႈမႃးလႆႈၶႃႈၼႃႇ။ ဢမ်ႇၸႂ်ႈဝႃႈ ပေႃးယူႇၵႆမႃးလႆႈၶႃႈ ယူႇၵႆၵေႃႈမႃးလႆႈၶႃႈ။ ပေႃးယူႇၵႆမႃးလႆႈ ၼိုင်ႈၶဵၼ်းၵျႃႉတီႈသုတ်းၶႃႈၼေႃႈ။ တေႃႈလဵဝ် သိုဝ်ႉလႆႈဝႂ်မၼ်းတီႈသႃၶႃပၢင်ပွၼ်းၵူၺ်းၶႃႈ။ တိတ်းတေႃႇႁူဝ်ၼႃႈၶဝ် ၸိူဝ်းတီႈယူႇတီႈသႃၶႃပၢင်ပွၼ်းၼႆႉၵေႃႈ ၼႅတ်ႈဢွၼ်ၵၼ်သိုဝ်ႉၵၼ်ဝႆးဝႆးၶႃႈၼေႃႈ။ ယႃႇပေႁႂ်ႈလႆႈၶၢတ်ႇၶႃႈ။ ဢမ်ႇၸႂ်ႈဝႃႈတေမႃးသွၼ်မၼ်းတီႈပၢင်ပွၼ်းတႃႇသေႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉၼႆႉၵေႃႈ ယႃႇပေႁႂ်ႈလႆႈမီးဝႃႈ ၶႃႈဢမ်ႇတၼ်းလႆႈႁူႉၶႃႈႁူဝ်ၼႃႈ ၶႃႈဢမ်ႇတၼ်းလႆႈႁၼ်ၶႃႈႁူဝ်ၼႃႈ ၶႃႈဢမ်ႇတၼ်းလႆႈသျႄးၶႃႈႁူဝ်ၼႃႈ။ ယႃႇပေႁႂ်ႈလႆႈပဵၼ် ႁႂ်ႈလႆႈႁူႉ ႁႂ်ႈလႆႈႁၼ် ႁႂ်ႈလႆႈသျႄးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။